သွၼ်ႉထႅင်ႈၸိူင်ႉၼႆၵေႃႈ ဢီႇသၼ်ႇႁႅင်းမႃးႁႅင်း ၵုတေဝတရႃႇ ဝႃႈထႅင်ႈမႂ်ႇၼႃႇ ဝႃႈႁေတုပတ်ႉၸယေႃး တႄႉၶႃႈ ႁေတု ႁဝ်းတႄႉယဝ်ႉၼႃႇ။ ဢႃႇရမ်ႇမၼပတ်ႉၸယေႃး ဢထိပတိပတ်ႉၸယေႃး ဢၼမ်ႇ လီမႂ်း ပေႃးသၼ်ႇ သၼ်ႇႁႅင်းတႄႉဝႃႈ ပေႃးတူၵ်းၸႂ် ၸႃႇတႃႇ ယႃႇပေပၼ်ထီႇဢဝ်တူၵ်းၼေႃႈ။ သၼ်ႇတႄႉသၼ်ႇဝႃႈ ဢၼု လီဢႃႇမႃႇ သႃႇထုၼႃႇ သႃႇထုၼႃႇ သႃႇထု။ ၼႆႉပွၵ်ႈ ဢၼု ၸူမ်းမႃး ၸူမ်းမႃး ၼမ်ႉတႃပေႃးၶႂ်ႈတူၵ်း ၽီၵေႃႈမႃး ၵူၼ်းၵေႃႈမႃး ၸဝ်ႈဝုၼ်းၸုမ်ႉဝႃႈၼႆႉ မၼ်းပၢတ်ႇယမ်ၵမ်းၵႃႈလူး။ ၼႃႇ ပတ်ႉၸယေႃး ၵိုတ်းဢႃႈ မိူဝ်ႈၵႆႈသၼ်ႇႁႅင်းထႅင်ႈဝႃႈ ဢၼု တလၢင်းပေႃးသၼ်ႇၶွၼ်းမူတ်းဢႃႈ။ ပတ်ႉၸယေႃး ဢႃႇ ႁႃႇရပတ်ႉၸယေႃး ၼမ်ႉၸႅၵ်ႇပီႈၼွင်ႉလႄႈ ၸႅၵ်ႇၵေႃႉၶူဝ်ၵေႃႉ ပၼ်ၵၼ်ၵိၼ်ၼမ်ႉ သႃႇၼပတ်ႉၸ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶဝ်ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇၶိုၼ်းဝၼ်းထီႉ 28 လိူၼ်ထူၼ်ႈ 3 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ်ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇ ၽႅၼ်ႇလိၼ်ဝႆၶႃႈၼေႃႈ။ ၶၢဝ်ႇၽႅၼ်ႇလိၼ်ဝႆ ပွၵ်ႈၵမ်းၼႆႉၼႆႉ ၼႂ်းမိူင်းႁူမ်ႈတုမ်တူဝ်ႁဝ်းၶႃႈၼႆႉ ပဵၼ်ႁွႆးလိူၼ်မၼ်း ပဵၼ်ႁွႆးတီႈၵမ်ႇၽႃႇၼႆႉ မၼ်းမႃးတေႃႇၵၼ်ၶႃႈၼေႃႈ။ 1 ပီၼႆႉ မၼ်းတေသုတ်းၵႂႃႇမွၵ်ႈ 2 သဵၼ်ႈၼႆၶႃႈၼေႃႈ။ မွၵ်ႈ 2 သဵၼ်ႈၵေႃႈ မွၵ်ႈဢိတ်းဢွၼ်ႇၼႃႇၶႃႈၼေႃႈ။ ပေႃးဝႃႈ 1 ပီ 1 ပီၼႆႉ မၼ်းတေၶၢႆႉလႆႈလႄႈၶႃႈဝႃႈၼေႃႈ။ မၼ်း ယဝ်ႉၵေႃႈတီႈ ပဵၼ်ႁွႆးတေႃႇ သမ်ႉယူႇဝႆႉၼႂ်း မိူဝ်ႈလဵဝ်ၼႆႉ ဢၼ်ပဵၼ်ၽႅၼ်ႇလိၼ်ဝႆ ဢၼ်ၵႂၢင်ႈယႂ်ႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ သုၼ်ၵၢင်မၼ်းယူႇတီႈၸၵႅင်းတႆးၶႃႈၼေႃႈ၊ ယူႇတီႈတိူင်းၸႄႈၵႅင်းၼႆႉ မိူဝ်ႈလဵဝ်ၼႆႉ ယဝ်ႉၵေႃႈ တိူင်းၸႄႈၵႅင်းၼႆႉ ၼေႇပျီႇတေႃႇ ဝဵင်းလိူဝ်ႇ ယဝ်ႉၵေႃႈ ပၵူဝ်းၼႆႉၶႃႈၼေႃႈ။ တီႈၼႆႈ ႁွႆးလိူၼ်မၼ်းၼႆႉ တေယူႇဝႆႉတီႈၼႆႈၼႆႉၶႃႈၼေႃႈ။ ၵမ်းၼႆႉ တီႈၸၵႅင်းတႆးၼႆႉ ႁွႆးလိူၼ်မၼ်း မိူၼ်ၸိူင်ႉဝႃႈ တၢင်းလိုၵ်ႉလူင်းမၼ်းၼႃႇၶႃႈၼေႃႈ။ ႁွႆးတီႈမၼ်းမႃးတေႃႇၵၼ်ၼႆႉၵေႃႈ ပေႃးဝႃႈမၼ်းၶယၢပ်ႇဢိတ်း ပေႃးဝႃႈမၼ်းသုတ်းၼႆၵေႃႈ မၼ်းၵေႃႈတေႁဵတ်းႁႂ်ႈၽႅၼ်ႇလိၼ်ၼႆႉဝႆၼၼ်ႉၶႃႈၼေႃႈ။ တီႈၼႆႈၼႆႉ မၼ်းလိုၵ်ႉလူင်းၵႂႃႇမွၵ်ႈ 1000 ၵီႇလူဝ်ႇၼႆၶႃႈၼေႃႈ၊ 1000 လၵ်းၼၼ်ႉၶႃႈၼေႃႈ။ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ 1000 လၵ်းၼႆ ပေႃးဝႃႈမၼ်းလႆႈသၼ်ႇ မၼ်းၵေႃႈသၼ်ႇႁႅင်းၼၼ်ႉၶႃႈၼေႃႈ။ တီႈၼႆႈၼႆႉ မိူင်းႁူမ်ႈတုမ်တူဝ်ၶႃႈၼႆႉ လႆႈဝႃႈပဵၼ်ဢၼ်ႁၢဝ်ႈႁႅင်းတီႈသုတ်းၶႃႈၼေႃႈ၊ ဢၼ်ႁၢဝ်ႈႁႅင်းတီႈသုတ်း။ ၵမ်းၼႆႉ ၽၢႆႇတၢင်းမိၼ်းဢွင်ႇလႅင်ႇၵေႃႈ ဢွၵ်ႇမႃးပိုၼ်ၽၢဝ်ႇ ၽဝသုၵ်ႉၶျိူၼ်းၶႃႈၼေႃႈ၊ ဢၼ်မၼ်းၸင်ႇဝႃႈ ပိုၼ်ၽၢဝ်ႇဢၼ်ပဵၼ်ၽေးၵိုင်ႉၵၢင်ႉယႂ်ႇလူင်ၼၼ်ႉၶႃႈၼေႃႈ။ လႆႈမႃးပိုၼ်ၽၢဝ်ႇဝႆႉ တႃႇတေ ႁႂ်ႈၵူၼ်းမိူင်းၼႂ်းပိုၼ်ႉတီႈၼၼ်ႉ မီးလွင်ႈႁၢင်ႈႁႅၼ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉဝဵင်းမိူင်းလိူဝ်ႇ ဝဵင်းလိူဝ်ႇၶဝ် မိူၼ်ၸိူင်ႉမၼ်းတလေးၼႆႉၶႃႈၼေႃႈ ဢွၼ်ၵၼ်ဢွၵ်ႇပၢႆႈၵႂႃႇတင်းၼမ်တင်းလၢႆၶႃႈၼေႃႈ။ ၼႃႇ တေဢမ်ႇႁတ်းယူႇၼႂ်းပိုၼ်ႉတီႈၼၼ်ႉၶႃႈၼေႃႈ၊ တေဢွၵ်ႇပၢႆႈ ဢဝ်လူတ်ႉဢဝ်ၵႃး ဢွၵ်ႇပၢႆႈၵႂႃႇတင်းၼမ်တင်းလၢႆ။ ၵမ်းၼႆႉ ပေႃးဝႃႈၽႅၼ်ႇလိၼ်ဝႆမွၵ်ႈၵႃႈၼႆႉၼႆႉ မိူဝ်ႈလဵဝ်ၼႆႉ မၼ်းတီႈမိူင်းမၢၼ်ႈၼႆႉ မၼ်းမီးယူႇ 7.7 ရိၵ်ႉတိူဝ်ႇၶႃႈၼေႃႈ၊ 7.7 ရိၵ်ႉတိူဝ်ႇၼႆႉ လႆႈဝႃႈႁႅင်းတႄႉတႄႉၶႃႈၼေႃႈ။ ပေႃးထိုင် 8.8 ရိၵ်ႉတိူဝ်ႇၼႆႉတႄႉ ဢၼ်ၼၼ်ႉမၼ်းတေႁႅင်းလိူဝ်ၼၼ်ႉထႅင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ တိုၵ်ႉပဵၼ် 7.7 ရိၵ်ႉတိူဝ်ႇၼႆႉ မၼ်းပွင်ႇဝႃႈ ပေႃးဝႃႈမၼ်းပဵၼ်ၵႂႃႇၸိူင်ႉၼၼ်ယဝ်ႉၼႆ မၼ်းတေၶိုၼ်းမႃးတၢမ်းမႃးထႅင်ႈ ဢၢပ်ႉတႃႇသျွၵ်ႉၼႆႉ၊ ဢၢပ်ႉတႃႇသျွၵ်ႉၼႆႉ မၼ်းတေႁၢဝ်ႈႁႅင်းလိူဝ်ၼၼ်ႉထႅင်ႈၶႃႈၼေႃႈ၊ မၼ်းတေႁၢဝ်ႈႁႅင်းလိူဝ်ၼၼ်ႉထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႆႉၵေႃႈ ၵူၼ်းမိူင်းႁူမ်ႈတုမ်တူဝ်ၶႃႈ လႆႈၾၢင်ႉသတိၵၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ သုၼ်ၵၢင်မၼ်းၼႆႉ ယူႇတီႈၼႂ်းမိူင်းႁူမ်ႈတုမ်တူဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၼိုင်ႈၼႆႉ တီႈၼႆႈ တီႈမိူဝ်ႈလဵဝ်ၼႆႉ ဢၼ်မၼ်းႁွႆးလိူၼ်ၼႆႉ ႁႅင်းႁႅင်းၼႆႉၵေႃႈ တေပဵၼ်တီႈသၵႅင်းၼႆႉၵေႃႈ ယဝ်ႉၵေႃႈ တေပဵၼ်တီႈဝဵင်းလိူဝ်ႇၼႃႇ မၼ်းတလေးၼၼ်ႉၶႃႈၼေႃႈ၊ ယဝ်ႉၵေႃႈ ၼေႇပျီႇတေႃႇ ယဝ်ႉၵေႃႈ ပၵူဝ်းၼႃႇ။ မိူဝ်ႈလဵဝ်ၼႆႉ ပဵၼ်သီႇတီႈဝႆႉတီႈၼႆႈၶႃႈ။ ပေႃးပဵၼ်ၸိူင်ႉတၢင်းမိူင်းထႆးၵေႃႈ ၶဝ်ၵေႃႈတေမီးယူႇ ႁွႆးလိူၼ် ဢၼ်ႁဵတ်းႁႂ်ႈၽႅၼ်ႇလိၼ်ဝႆလႆႈၼၼ်ႉၶႃႈၼႃႇ။ ၼိုင်ႈၼႆႉ တေယူႇတီႈၵဵင်း ယူႇတီႈမႄႈသၢႆၼေႃႈ၊ မႄႈသၢႆ ၵဵင်းႁၢႆးၼၼ်ႉၶႃႈၼေႃႈ။ သွင်မႃးၼႆႉၵေႃႈ တေယူႇတီႈတၢင်း မႄႈႁွင်ႈသွၼ်ၼေႃႈ၊ ယဝ်ႉၵေႃႈ တေယူႇတၢင်း ၸေႇတီႇသၢမ်ဢူင်းၶႃႈၼေႃႈ။ မိူၼ်ၸိူင်ႉၼင်ႇ ရၢတ်ႉပူႇရီႇၶႃႈၼေႃႈ၊ ယူႇတၢင်းရၢတ်ႉပူႇရီႇ တီႈပုၼ်ႉၵေႃႈ တေပဵၼ်ႁွႆးတေႃႇမၼ်းၼႆၶႃႈၼေႃႈ။ တၢင်းမိူင်းထႆးၶဝ် ထတ်းသၢင်ဢွၵ်ႇမႃးမူတ်းယဝ်ႉၶႃႈၼႃႇ၊ ၶဝ်ဝိၶေႃႉဢွၵ်ႇမႃးမူတ်းယဝ်ႉဝႃႈ တီႈလႂ်တီႈလႂ်ၼႆ။ မိူင်းထႆးၼႆႉတႄႉ မၼ်းၺႃးၸၢၵ်ႇမိူင်းမၢၼ်ႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၼေႃႈ ဢၼ်ပဵၼ်မိူဝ်ႈလဵဝ်ၼႆႉ ဢိင်ႇသၼ်ႇ ဢၼ်သၼ်ႇႁႅင်းမွၵ်ႈၵႃႈၼႆႉၼႆႉ မၼ်းတိုၵ်ႉပဵၼ်ၸၢၵ်ႇၶွင်မိူင်းမၢၼ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈႁၢင်ႈၼႆ တီႈသၵႅင်းတႆးၼႆႉ မၼ်းလိုၵ်ႉႁႅင်းၼႃႇၼၼ်ႉၶႃႈၼေႃႈ၊ မၼ်းလိုၵ်ႉႁႅင်းၼႃႇ ယဝ်ႉၵေႃႈ ပေႃးဝႃႈမၼ်းမႃးၶယၢပ်ႇ မၼ်းမႃးတူင်ႉဢိတ်းဢွၼ်ႇၼႆၵေႃႈ မၼ်းၵိုင်ႉၵၢင်ႉၵႂႃႇႁႅင်းၼႃႇၼၼ်ႉၶႃႈၼေႃႈ။ မၼ်းမႃးထိုင် ယွၼ်ႉထိုင်မိူင်းထႆးၼၼ်ႉၶႃႈၼေႃႈ။ တႄႉတႄႉမၼ်းလႆႈသုၼ်ၵၢင် မၼ်းလႆႈယူႇတီႈမိူင်းမၢၼ်ႈၼႆႉ တေတၢမ်းမႃးထႅင်ႈ ဢၢပ်ႉတႃႇသျွၵ်ႉၼႆႉ တေတၢမ်းမႃးထႅင်ႈ လူမ်းသၢင်းၶႅင်လူင်ၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ၵူၼ်းမိူင်း တိတ်းလႅၼ်လိၼ်မိူင်းႁူမ်ႈတုမ်တူဝ်ၶႃႈ မိူၼ်ၸိူင်ႉၼင်ႇ မိူင်းတႆးၼႆႉ မိူင်းၶၢင် မိူင်းယၢင်းၼႆႉၼေႃႈ မိူင်းယၢင်း မိူင်းမွၼ်းၼႆႉ ႁႂ်ႈၾၢင်ႉသတိၼေႃႈ ႁႅင်းသၼ်ႇၼႆႉ မၼ်းတေၵႂႃႇထိုင်ၵုင်းထဵပ်ႈၼႆၶႃႈဝႃႈ မၼ်းဝႃႈဝႆႉၸိူင်ႉၼႆ။ ဢၼ်ၼၼ်ႉမၼ်းၵေႃႈ သမ်ႉပဵၼ်လွင်ႈတႄႉမႃးမူတ်းၶႃႈၼႃႇ တီႈမၼ်းထမ်းၼၢႆးဝႆႉၶႃႈၼေႃႈ တီႈမၼ်းပိတ်ႉတၢင်ႇၵလႃးဝႆႉၼၼ်ႉၶႃႈၼေႃႈ တီႈမၼ်းတၵ်ႉဝႆႉၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းတီႈၼႆႈယဝ်ႉၼႃႇ ၼႆၶႂ်ႈၵူၼ်းမိူင်းတႆးႁဝ်းၶႃႈ ၸိူဝ်းဢၼ်ယူႇၼႂ်းမိူင်းတႆးၵေႃႈလီၼေႃႈ ယူႇၼႂ်းမိူင်းထႆးၵေႃႈလီ ႁႂ်ႈလႆႈၾၢင်ႉသတိၵၼ်။ မၼ်းၼႂ်းၽၢႆႇၼႂ်း 3 ဝၼ်းၼႆႉၶႃႈ ၽၢႆႇၼႂ်း 3 ဝၼ်းၼႆႉ လုၵ်ႉတင်ႈတႄႇဝၼ်းမိူဝ်ႈၼႆႉၵႂႃႇထႅင်ႈ 3 ဝၼ်းၼႆႉ ၼႂ်း 3 ဝၼ်းၼႆႉ မၼ်းၸၢင်ႈၵိူတ်ႇ ဢၢပ်ႉတႃႇသျွၵ်ႉၼႃႇၼေႃႈ။ ဝႃႈ ဢၢပ်ႉတႃႇသျွၵ်ႉၼႆႉ မၢႆထိုင်ဝႃႈ ပဵၼ်လူမ်းလႅင်ႉလူင်ႁိုဝ်ၼႃႇ မိူဝ်ႈဝႃႈ ဢိၼ်ႇသၼ်ႇၵေႃႈ မၼ်းသၼ်ႇႁႅင်းၼႃႇ တႂ်ႈပိုၼ်ႉလိၼ်ၼႆႉၶႃႈၼႃႇ မၼ်းတေသၼ်ႇႁႅင်းၼႃႇ တေမီးလူမ်းၸွမ်းၼႃႇ တေမီးလူမ်းသၢင်းၶႅင်လူင်မႃးပႃးၼႆႉ တီႈၼႆႈမၼ်းတေၸၢင်ႈတုမ်ႉတိူဝ်ႉႁႅင်းဝႆႉၶႃႈၼေႃႈ။ တီႈၼႆႈၼႆႉ ၶဝ်ဢွၼ်ၵၼ်ၾၢင်ႉသတိၶႃႈၼေႃႈ။ မိူၼ်ၸိူင်ႉၼင်ႇမိူင်းထႆးၵေႃႈၾၢင်ႉဝႆႉ ၵမ်းၼႆႉမိူင်းမၢၼ်ႈၼေႃႈ ၶဝ်ၵေႃႈတေမီးၵေႃႈ ၽၢႆႇဢၼ်ယူႇၽၢႆႇၼႂ်း ၽၢႆႇၽယႃးၵွၼ်းဢႃႇၵၢတ်ႇ ပိူၼ်ႈႁွင်ႉၼေႃႈ။ မိူၼ်ၸိူင်ႉဝႃႈ တူၺ်းငဝ်းလၢႆးၽူၼ်လူမ်းၼႆႉၼေႃႈ မိူၼ်ၸိူင်ႉၼင်ႇ ၽႅၼ်ႇလိၼ်ဝႆ ၽႅၼ်ႇလိၼ်ၶွၼ်းဝႃႈၸိူင်ႉၼႆၼႆႉ ၶဝ်ၵေႃႈတေမီးဝႆႉၵေႃႈ မၢၼ်ႈၶဝ်ၵေႃႈၶႃႈၼႃႇ။ ၵေႃႈမိူဝ်ႈလဵဝ်ၼႆႉတႄႉ ၵူႈၽၢႆႇၽၢႆႇတႄႉ မၼ်းလူဝ်ႇမုင်ႈၼႃႈၸွႆႈၵၼ်ၼႆၼၼ်ႉၶႃႈၼႃႇၼေႃႈ။ မၼ်းဝႃႈ မိူင်းမၢၼ်ႈ မိူင်းတႆး မိူင်းလႂ်ၵေႃႈဝႃႈ မၼ်းဝႃႈ မၼ်းပဵၼ်ၽေးသၽႃႇဝၶႃႈလူးၼႃႇ။ မၼ်းၸႂ်ႈၽေးၵူၼ်းႁဵတ်းပဵၼ် ဢၼ်ၼၼ်ႉပဵၼ်ၽေးသၽႃႇဝ။ ဢၼ်ၼၼ်ႉၵေႃႈ ဢၼ်ယူႇႁိူၼ်းတႅၵ်ႇဢုတ်ႇတႅၵ်ႇဝၢၼ်ႈ ယႂ်ႇလူင်ၸိူဝ်းၼၼ်ႉတႄႉ မၼ်းလီၾၢင်ႉသတိဢဝ်ၼၼ်ႉၶႃႈၼႃႇၼေႃႈ။ ၼႂ်းၽၢႆႇၼႂ်း 3 ဝၼ်းၼႆႉၼႃႇ ၶၢဝ်းတၢင်း 3 ဝၼ်းၼႆႉၶႃႈၼႃႇ ၼပ်ႉတင်ႈတႄႇမိူဝ်ႈၼႆႉၵႂႃႇၼေႃႈ တေႃႇထိုင် 3 ဝၼ်းၼၼ်ႉၼႆႉ ပူၼ်ႉပႆႇမွၵ်ႈၼႃႈ မၼ်းပႆႇပူၼ်ႉၼႆၶႃႈဝႃႈ ၶဝ်ဝႃႈၼႃႇ မၼ်းပႆႇပူၼ်ႉ မၼ်းၸၢင်ႈၵိူတ်ႇမႃးလႆႈၵူႈမိူဝ်ႈၼႆၶႃႈဝႃႈ။ မၼ်းတွၼ်ႈႁႅင်းမိူၼ်ၼႂ်းၵဵင်းမႆႇၼႆႉ ဢၼ်ႁဝ်းၶႃႈ လႆႈလဵပ်ႈႁဵၼ်းတူၺ်း ပိူၼ်ႈယၢမ်ႈယူႇမႃးႁိုင်ၸိူဝ်းၼၼ်ႉၼႆႉ မၢင်ၵေႃႉပေႃးယူႇမႃး 20-30 ပီယဝ်ႉ ယင်းယၢမ်ႈပဵၼ်ၸိူင်ႉၼႆသေပွၵ်ႈၼႆၶႃႈဝႃႈ ၶဝ်ဝႃႈၼေႃႈ။ မိူၼ်ၸိူင်ႉၶႃႈၶဝ်ၵေႃႈ မႃးမိူင်းထႆးၼႆႉ မႃး 10 ပီပၢႆၼႆႉ ၶဝ်ၵေႃႈဢမ်ႇယၢမ်ႈႁၼ်ပွၵ်ႈ ႁႂ်ႈမၼ်းသၼ်ႇႁႅင်းမိူၼ်ၼႆၶႃႈၼႃႇ။ မိူၼ်ၸိူင်ႉၵဵင်းမႆႇၼႆႉၶႃႈၼေႃႈ ၵူၺ်းၵႃႈႁႅင်းလႄႈ ၵဵင်းမႆႇၼႆႉ မၼ်းပႆႇမီးလွင်ႈလူႉသုမ်းႁင်းၵဝ်ႇၼေႃႈ မၼ်းၵေႃႈတေမီးလွင်ႈ မၼ်းမီးလွင်ႈ ႁိူၼ်းယေးတႅၵ်ႇငၢၵ်ႈ မွၵ်ႈၵႃႈၼၼ်ႉၵူၺ်း မၼ်းပႆႇမီးႁိူၼ်းၵူၼ်ႇႁိူၼ်းပင်း ၵေႃႈပႆႇမီးၵေႃႈ ၵဵင်းမႆႇ ထၢင်ႇပႆႇႁၼ်ၼႂ်းၶၢဝ်ႇၶႃႈၼေႃႈ။ ဢၼ်ႁၼ်လႆႈၵေႃႈ ႁၼ်တၢင်းၵဵင်းႁၢႆးၼေႃႈ ဢၼ်ၶဝ်ႁဵတ်းသဵၼ်ႈတၢင်းတူၼ်ႇၶႃႈၼေႃႈ သဵၼ်ႈတၢင်းၾႆးၾႃႉ သဵၼ်ႈတၢင်းလူတ်ႉၾႆးၾႃႉၼႃႇ တီႈၼႆႈၶဝ်တိုၵ်ႉႁဵတ်းမႂ်ႇမႂ်ႇ တီႈႁဵတ်းၵႂႃႇတီႈမိူင်းၵဵင်းႁၢႆးၼႆႉၼေႃႈ။ တီႈၼၼ်ႈတႄႉၵေႃႈ ၵူၼ်ႇပင်းတူၵ်းလူင်းၵႂႃႇ တဵင်သႂ်ႇၵႃးၼႆႉ တဵင်သႂ်ႇၵႃးႁူၵ်းမၢၵ်ႇၼေႃႈ မွၵ်ႈႁူၵ်းလမ်း တီႈၼၼ်ႈၼႆႉ ပေႃးဝႃႈလွင်ႈလူႉသုမ်းၵေႃႈ တေၵႂႃႇမွၵ်ႈ 15 လၢၼ်ႉၼႆၶႃႈၼေႃႈ 15-16 လၢၼ်ႉၼႆၶႃႈၼေႃႈ လူႉသုမ်းမၼ်းၶႃႈၼေႃႈ။ တီႈၵဵင်းမႆႇတႄႉ မၼ်းသၼ်ႇယူႇၶႃႈ ဢမ်ႇၸႂ်ႈဝႃႈမၼ်းသၼ်ႇၶႃႈၼႃႇ သၼ်ႇဢဝ် တီႈၵဵင်းမႆႇမၼ်းသၼ်ႇဢဝ် မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ မၼ်းသၼ်ႇ မၼ်းတင်ႈတႄႇၶႃႈမႃးယူႇမိူင်းထႆးၼႆႉ ၶၢဝ်းတၢင်း 14-15 ပီၼႆႉ တီႈၵဵင်းမႆႇၼႆႉ မၼ်းပႆႇတၼ်းသၼ်ႇ မၼ်းပႆႇသၼ်ႇႁႅင်းတၢၼ်ႇၼႆႉသေပွၵ်ႈၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ပွၵ်ႈၼႆႉ မၼ်းလႆႈဝႃႈသၼ်ႇႁႅင်းတႄႉတႄႉ။ ၵမ်းၼႆႉ ၼႂ်းမိူင်းႁူမ်ႈတုမ် ဢၼ်လႆႈမႆႈၸႂ်တီႈသုတ်းၼႆႉ ၼႂ်းမိူင်းႁူမ်ႈတုမ်တူဝ်ၶႃႈ ၼႂ်းမိူဝ်ႈလဵဝ်ၼႆႉ မၼ်းယူႇၼႂ်းႁွႆးတေႃႇမၼ်းလီၼႃႇ ၼၼ်ႉၵေႃႈ ထႆးၶဝ်ဝႃႈ လွႆးလိူၼ်ႈၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ႁွႆးတေႃႇ ႁွႆးမိူၼ်ၸိူင်ႉဝႃႈ ႁႅင်း ႁွႆးတီႈ ဢိၼ်ႇသၼ်ႇတေသၼ်ႇၼႆၶႃႈၼေႃႈ။ ပေႃးဝႃႈ ၽႅၼ်ႇလိၼ်တေဝႆၼႆႉ မၼ်းပဵၼ်ႁွႆးတီႈမၼ်းမႃးတေႃႇၵၼ်ၼႃႇ။ မၼ်းယူႇဝႆႉတီႈမိူင်းႁဝ်းၼႃႇ မိူင်းႁူမ်ႈတုမ်တူဝ်ၼၼ်ႉၶႃႈၼေႃႈ။ မၼ်းယူႇတီႈ သၵႅင်းတႆး ယဝ်ႉၵေႃႈ မၼ်းတလေးတႆးၼေႃႈ ယဝ်ႉၵေႃႈ ယူႇတၢင်းပၵူဝ်းတႆးၼေႃႈ ယဝ်ႉၵေႃႈ ယူႇတၢင်းၼေႇပျီႇတေႃႇၼႆႉ တီႈၼႆႈၼႆႉ မၼ်းပဵၼ်ပိုၼ်ႉတီႈဢၼ်ယႂ်ႇယႂ်ႇမၼ်းၶႃႈၼေႃႈ။ မၼ်းပဵၼ်သုၼ်ၵၢင်မၼ်းမူတ်းယဝ်ႉၶႃႈၸိူဝ်းၼႆႉ။ ပေႃးဝႃႈ ၼႂ်းသီႇတီႈၼႆႉ ပဵၼ်တီႈလႂ်တီႈၼိုင်ႈၼႆ မၼ်းတေတုမ်ႉၵၼ်မူတ်းယဝ်ႉၶႃႈၼႃႇ။ ပေႃးဝႃႈ တီႈသၵႅင်းပဵၼ်ၼႆၵေႃႈ မၼ်းၵေႃႈမႃးတုမ်ႉထိုင်ထႆးၵမ်းလဵဝ်ၼႆႉ ႁွႆးတႅၵ်ႇငၢၵ်ႈမၼ်း မိူၼ်ၸိူင်ႉႁွႆးတေႃႇမၼ်းၼၼ်ႉၶႃႈၼေႃႈ။ ဝႃႈမိူင်းထႆးၼႆႉတႄႉၵေႃႈ ၶဝ်ယင်းလီ ၶဝ်ယင်းၸွႆႈၵၼ်တႄႉတႄႉဝႃႈၶႃႈ မိူင်းထႆးၼႆႉၶႃႈၼႃႇ။ ပီႈၼွင်ႉၶဝ်ဝႃႈ ၵုင်းထဵပ်ႈၵေႃႈ တိုၵ်ႉပင်းၼႆၶႃႈ ပင်းဢဝ် ပင်းလၢႆတီႈယူႇၶႃႈ မိူင်းတီႈၵုင်းထဵပ်ႈ ပင်းလၢႆတီႈၶႃႈ။ ၵူၺ်းၵႃႈ ဢၼ်ပင်းႁႅင်းႁႅင်းတႄႉၵေႃႈ မၼ်းမီးတီႈတိုၵ်း သထင ၼၼ်ႉၶႃႈၼေႃႈ။ သထင ၼႆႉ ပဵၼ်ၽၢႆႇၸႅတ်ႈ ၽၢႆႇတူၺ်းထိုင်ၼေႃႈ ตรวจสอบ ငိုၼ်းၽႅၼ်ႇလိၼ်ၼၼ်ႉၶႃႈၼေႃႈ ၽၢႆႇၸႅတ်ႈသႄႉငိုၼ်းၽႅၼ်ႇလိၼ်မိူင်းထႆးၼၼ်ႉၶႃႈၼေႃႈ။ တီႈၼႆႈ တီႈတိုၵ်းတီႈၶဝ်ႁဵတ်းသၢင်ႈၶိုၼ်ႈမႃးၼႃႇ မၼ်း တီႈၼၼ်ႈၼႆႉ တေမီးၵူၼ်းယူႇၼႂ်းတိုၵ်း ဢၼ်ၵူၼ်ႇပင်းၼႆႉၶႃႈၼႃႇ တေမီးယူႇ 94 ၵေႃႉၼႃႇ 94 ၵေႃႉၼႆႉ မိူဝ်ႈလဵဝ်ၼႆႉ ဢၼ်ၶဝ်ၵႂႃႇႁူင်းယႃလႆႈၼႆႉ တိုၵ်ႉမီး 11 ၵေႃႉၵူၺ်း။ တီႈလိူဝ်ၼႆႉ တိုၵ်ႉယူႇၽၢႆႇတႂ်ႈတိုၵ်း ဢၼ်ၵူၼ်ႇပင်းၼႆႉယူႇၶႃႈၼႃႇ။ ၼၼ်ႉၵေႃႈ လႅပ်ႈတေမီးလွင်ႈလူႉသုမ်းၼမ်ဢႃႈၶႃႈၼေႃႈ။ ၵူၺ်းၵႃႈ မိူင်းမၢၼ်ႈ မိူင်းႁူမ်ႈတုမ်တူဝ်တႄႉ မိူဝ်ႈလဵဝ်တႄႉ ဢၼ်ၶဝ်ၼပ်ႉမႃး ၵူၼ်းတၢႆမၼ်းတႄႉ ပဵၼ်ႁူဝ်ပၢၵ်ႇမၼ်းယဝ်ႉၶႃႈၼႃႇ။ တီႈဢၼ်တၢႆမၼ်းၶႃႈၼႃႇ ဢၼ်တိုၵ်ႉၶမ်ဝႆႉယူႇၼႂ်းတႂ်ႈသၢၵ်ႈႁိူၼ်း ဢၼ်လႆႈၵူၼ်ႇပင်းၵႂႃႇၸိူဝ်းၼၼ်ႉတႄႉၵေႃႈ ၵိုတ်းထႅင်ႈတင်းၼမ်ၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇတီႈၵမ်ႇပေႃးၸႃႇပၢၼ်ၼႆႉၶႃႈၼႃႇ တီႈၵမ်ႇပေႃးၸႃႇပၢၼ် တီႈမၢၼ်ႈၶဝ်ၼၼ်ႉၵေႃႈ ဢၼ်ၼၼ်ႉ မၼ်းပဵၼ်ၽူႈၼႃႈတီႈ ၽူႈမီးပုၼ်ႈၽွၼ်းၼႂ်းပၢၼ်ၼၼ်ႉ ၼႂ်းယေးငိုၼ်းၼၼ်ႉၶႃႈၼေႃႈ။ တေၶမ်ဝႆႉယူႇ 40 ၵေႃႉၼႆၶႃႈဝႃႈ တီႈၼၼ်ႈၼႃႇ တၢႆႁႃႉလိပ်း ဢမ်ႇပႆႇႁူႉၼၼ်ႉၶႃႈၼေႃႈ။ တီႈၼၼ်ႈၼႃႇ ၶမ်ဝႆႉယူႇ 40 ၵေႃႉၼႆ။ ပွင်ႇဝႃႈ မၼ်းမီးလၢႆတီႈ မိူၼ်ၸိူင်ႉၼင်ႇ ၵျွင်းမႃႉသူႇယဵင်ႇ ဝဵင်းလိူဝ်ၼႆၶႃႈၼႃႇ မၼ်းတလေးၼႆၶႃႈၼႃႇ ၼႆၵေႃႈ ၵျွင်းၸိုဝ်ႈသဵင်လိုဝ်းလင်တႄႉတႄႉဝႃႈၼႃႇ။ တီႈၼႆႈၵေႃႈ တိုၵ်းသင်ႇၶႃႇရႁၢၼ်းၸဝ်ႈၶဝ်ၼၼ်ႉ ၵူၼ်ႇပင်းလူင်းမႃးၶႃႈၼေႃႈ။ ၵူၼ်ႇပင်းလူင်းမႃးၼၼ်ႉတႄႉ တေမီးသင်ႇၶႃႇရႁၢၼ်းၸဝ်ႈၶဝ် လွၼ်ႇလၢႆပႃးယူႇၶႃႈၼေႃႈ တီႈၼၼ်ႈၼႃႇ။ မိူၼ်ၸိူင်ႉၼင်ႇ မၢင်ပႃးၼႆႉ ပူတ်းဢွၵ်ႇမႃးဝႃႈ ပေႃးဝႃႈႁဝ်းႁူႉဝႆႉလူင်ႈၼႃႈၼႆ ႁဝ်းတေလႆႈပႅပ်ႉလႆႈယူႇၸိူင်ႉႁိုဝ်ၼႆ မၼ်းတေငၢႆႈၼၼ်ႉၼႃႇၼေႃႈ။ ယႃႇပေယူႇၼႂ်းႁိူၼ်းၼႆထွမ်ႇ ယႃႇပေယူႇၼႂ်းႁိူၼ်းၼႆထွမ်ႇငဝ်းလၢႆးၶႃႈၼႃႇ။ ပေႃးဝႃႈမၼ်းၵိူတ်ႇမႃးဝႆမႃးၼႆ ႁႃလွၵ်းလၢႆးႁႂ်ႈဢွၵ်ႇပူၼ်ႉပိုၼ်ႉတီႈႁိူၼ်းႁဝ်းၶႃႈၼႃႇ ယႃႇပေႁႂ်ႈမၼ်းလႆႈၵူၼ်ႇတူၵ်းလူင်းမႃးတဵင်သႂ်ႇႁဝ်းၼၼ်ႉၶႃႈၼေႃႈ။ ၵမ်ႈၼမ်ၼႆႉ မၼ်းပဵၼ် ပေႃးပဵၼ်ႁိူၼ်းဢုတ်ႇၼႆၵေႃႈ ဢၼ်တေပဵၼ်ၽေးၼၼ်ႉၼႃႇ ႁိူၼ်းဢုတ်ႇႁိူၼ်းသင်ၼႆႉ မၼ်းၸၢင်ႈၵူၼ်ႇၸၢင်ႈပင်းလူင်းၶႃႈၼၼ်ႉၼႃႇၼေႃႈ။ ပေႃးပဵၼ်ႁိူၼ်းပႅၼ်ႈႁိူၼ်းမႆႉတႄႉ မၼ်းပဵၼ်ၶႃႈလႄႈ လဵၵ်းၼႃႈ လဵၵ်းၼုမ်ႇၼႃႈတွၵ်ႇဢဝ်ဝႆႉၶႃႈလႄႈၼေႃႈ။ ၸိူင်ႉၼၼ်တႄႉ မၼ်းလႃႇလီၼႃႇ မၼ်းသၼ်ႇၵေႃႈသၼ်ႇၼၼ်ႉၼႃႇ။ ပေႃးဝႃႈမၼ်းပဵၼ်ႁိူၼ်းဢုတ်ႇႁိူၼ်းသင်ၼႆ ၸိူင်ႉၼၼ်တႄႉ လီႁႂ်ႈၽၢင်သတိၵၼ် ပေႃးဝႃႈမၼ်းမီးသၢမ်သီႇၸၼ်ႉၶိုၼ်ႈၼိူဝ်ၵၼ်ၼၼ်ႉၶႃႈၼေႃႈ။ ပေႃးဝႃႈႁိူၼ်းၸၼ်ႉလဵဝ်ၵေႃႈလႆႈၵေႃႈ မၼ်းၵေႃႈ ၸၼ်ႉသွင်ၸၼ်ႉၼႆႉ မၼ်းတၼ်းလႅၼ်ႈပၢႆႈလႆႈၶႃႈၼႃႇ ဢိင်သၼ်ၼႆႉၼႃႇ။ ပေႃးဝႃႈမၼ်းၸႂ်ႈႁိူၼ်းသီႇႁႃႈႁူၵ်းၸၼ်ႉၼႆႉၼႃႇ ပေႃးသီႇႁႃႈႁူၵ်းၸၼ်ႉၵေႃႈလႆႈ မၢင်ပွၵ်ႈပၢႆႈမၼ်းတၼ်းၼႃႇၶႃႈၼေႃႈ။ မၼ်းၸႂ်ႈမိူင်းယႂ်ႇမိူင်းလူင်ၼႆႉ မၼ်းၸႂ်ႈဢၼ်မိူဝ်ႈလဵဝ်ၼႆႉ ဢၼ်ၶဝ်ပၢႆႈၼမ် ဢၼ်ၶဝ်ပၢႆႈဢွၵ်ႇၶႃႈၼေႃႈ ၶဝ်ပၢႆႈဢွၵ်ႇ ၼႆႉမၼ်းတေမီးယူႇသွင်မိူင်း ၼႂ်းမိူင်းတုမ်တူႈၶႃႈ။ ၼေႇပျီႇတေႃႇၼႆႉၵေႃႈ ၵူၼ်းမိူင်းၵေႃႈပၢႆႈဢွၵ်ႇလႆႈယဝ်ႉ မိူဝ်ႈၼႆႉ ၵွပ်ႈပိူဝ်ႈဝႃႈ ႁွႆးလိူတ်ႈမၼ်းၼႆႉ ယူႇတီႈၼေႇပျီႇတေႃႇၶႃႈၼႃႇ။ ဢၼ်ယဝ်ႉၵေႃႈ ၸၵႅင်း ယဝ်ႉၵေႃႈ ဝဵင်းလိူဝ်ႇ ယဝ်ႉၵေႃႈ ပၵူဝ်းၼႆႉ မီးသီႇတီႈၶႃႈၼႃႇ။ ၼႂ်းမိူင်းထႆးၼႆႉၵေႃႈ တေမီးယူႇမွၵ်ႈသီႇႁႃႈတီႈ ၼႂ်းမိူင်းထႆးၼႆႉၵေႃႈၼႃႇ။ ၵူၺ်းၵႃႈ ဢၼ်ပဵၼ်သုၼ်ၵၢင်မၼ်းသမ်ႉ ယူႇတီႈမိူင်းမၢၼ်ႈၼႆႉ လိုၵ်ႉ